သူဝူၼ်ႉသင်လႃႇ။ ဢမ်ႇႁူႉဝႃႈယွၼ်ႉသင် မိူဝ်ႈၼႆႉ ၶႃႈပေႉၵႅၼ်ႇၼႅင်ႈၸႂ်ၶိုၼ်းၶႃႈဢေႃႈ ၸဝ်ႈပီႈ။ ႁဵတ်းသင်။ ၾိင်ႈထုင်းၵၼ်ႇတေႃးမႄႈၼႆႉ မၼ်းပဵၼ် သုၼ်ႇလႆႈၵေႃႉပဵၼ်လုၵ်ႈ။ ၵူၺ်းၵႃႈ ႁဝ်းမႃးႁိမ်ႁဵတ်းဝူတ်ႈတြႃးမၼ်း။ ၵေႃႈၸႂ်ႈယူႇ။ ၵူၺ်းၵႃႈ ဝူတ်ႈတြႃးဢၼ်တေလႆႈႁဵတ်းႁႂ်ႈလုၵ်ႈမီးတၢင်းသိူဝ်းၼၼ်ႉ မၼ်းပဵၼ်ပုၼ်ႈၽွၼ်းပေႃႈမႄႈ ဢမ်ႇၸႂ်ႈႁိုဝ်။ သူယႃႇဝူၼ်ႉဝႃႈ ႁဝ်းႁိမ်ႁဵတ်းဝူတ်ႈတြႃးမၼ်းလႄႈ ဝူၼ်ႉဝႃႈ ႁဝ်းႁဵတ်းၸွမ်းသုၼ်ႇပုၼ်ႈၽွၼ်း။ ၽႂ်တေႁူႉလႆႈ တၢင်းၶီငဝ်ၼႆႉ ၸၢင်ႈႁဵတ်းႁႂ်ႈမၼ်းၵႂႃႇပဵၼ်မုၼိဢိူဝ်ႈ။ လွင်ႈႁဝ်းၵႅတ်ႇၶႄပၼ်တၢင်းၶီမွင်မၼ်းၼႆႉ ႁဝ်းဢမ်ႇလႆႈႁဵတ်းၽိတ်း။ ၶႃႈၵူဝ်ယူႇၵူႈၶၢဝ်းယၢမ်း။ ပေႃးဝၼ်းၼိုင်ႈမၼ်းႁူႉ တေပဵၼ်ၸိူင်ႉႁိုဝ်မႃး။ မၼ်းတေယိူၼ်ႉလႆႈယူႇႁႃႉ။ ပေႃးႁူႉလွင်ႈတႄႉမၼ်းမႃး မၼ်းတေၶွင်ႉပၼ်ယူႇႁႃႉ။ ၸဝ်ႈမႄႈ ၸဝ်ႈမႄႈ ၸဝ်ႈမႄႈ။ သိတ်ႉထၢတ်ႈ သိတ်ႉထၢတ်ႈ တၼ်းမႃးယဝ်ႉႁႃႉၼႆႉ။ သိတ်ႉထၢတ်ႈ ၸဝ်ႈပီႈ သိတ်ႉထၢတ်ႈ တေမႃးတီႈၼႆႈယဝ်ႉၶႃႈ။ ၶိူဝ်မႃးၶိုၼ်းမိူဝ်ႈလႂ်လႃႇၼႆႉ။ ႁဵတ်းသင်ပဵၼ်ၼႅတ်ႈမႃးလႃႇ။ မီးလွင်ႈသင်လႃႇ လုၵ်ႈယိင်း။ ဢမ်ႇလူဝ်ႇမႆႈၸႂ်သင်ၶႃႈ ၸဝ်ႈပေႃႈ။ ၵူၺ်းၵႃႈ ဢွၼ်တၢင်းသုတ်း ၸဝ်ႈပေႃႈႁဝ်းလၢတ်ႈၵွၼ်ႇလူး၊ ႁဵတ်းသင်လႄႈ ဢမ်ႇပၼ်ပိူၼ်ႈလၢတ်ႈဝႃႈ ၸဝ်ႈပေႃႈႁဝ်းယူႇတီႈၼႆႈၼႆၶႃႈလႃႇ။ ၵွပ်ႈပိူဝ်ႈ ပေႃႈဢမ်ႇၶႂ်ႈႁႂ်ႈၵၢၼ်မိူင်းမႃးသုၵ်ႉယုင်ႈ။ ပေႃးဢမ်ႇၼၼ် ဢမၢတ်ႈလူင်ဢုတယၢၼ်း တေဢမ်ႇပၼ်ပေႃႈဢွၵ်ႇတီႈၵၢၼ်မိူင်းသေပွၵ်ႈယဝ်ႉဝႃႈၼႆ။ ၼႆႉပဵၼ်တၢင်းလူဢီႈသင်ၶႃႈလႃႇၼႆႉ ၸဝ်ႈမႄႈ။ ၼႆႉပဵၼ်တၢင်းလူ တႃႇႁႂ်ႈၵူၼ်းၼႂ်းႁေႃမီးတၢင်းသိူဝ်း။ ဢေႃႈ ပေႃးၼၼ် ႁဵတ်းသင်သမ်ႉဢမ်ႇၵႂႃႇႁွင်ႉၵူၼ်းၼႂ်းႁေႃမႃးသဵင်ႈသဵင်ႈလႃႇ။ ပေႃးၶိူဝ်မႃးထိုင်တီႈၼႆႈၵေႃႈ ပွင်ႇဝႃႈၸေးယဝ်ႉၼႃႇၼႆႉ။ ပေႃးၼၼ်ၵေႃႈလီယဝ်ႉ။ ႁဝ်းဢွၼ်ၵၼ်လူႇတၢၼ်းသေၵွၼ်ႇၶႃႈလႄႈ။ ယဝ်ႉၸဝ်ႈမႄႈတေလႆႈႁပ်ႉၶူဝ်းတွၼ်ႈၶိုၼ်း ဢၼ်ပဵၼ်ၶၢဝ်ႇလီတႄႉတႄႉ။ ၶၢဝ်ႇလီသင်လႃႇလုၵ်ႈ။ လူႇတၢၼ်းယဝ်ႉသေၵွၼ်ႇၶႃႈလႃႈ။ ၵမ်းၶႃႈၸင်ႇၵွႆႈလၢတ်ႈ။ श्राद्धारम्भे गयां ध्यात्वा ध्यात्वा देवं गजाधरम्। तौ प्रतिष्ठताम्। पिण्डदानेन पिण्डस्वरूपी जनार्दन वासुदेवः प्रीयतां नमामः। ၸဝ်ႈၸၢႆး ဢဝ်ၵႂႃႇလွင်ႈၼမ်ႉပႅတ်ႈသေလႄႈ။ ၼႆႉပိူၼ်ႈယွၼ်းသူးပၼ်ၵူၼ်းတၢႆ ၵၼ်ႇတေႃးၶႃႈၸဝ်ႈၵူလူး။ ၶေႃႈသုတ်ႇမုၼ်းလႄႈ ၵႂၢမ်းယွၼ်းသူးဢၼ်ၼႆႉ မၼ်းပဵၼ်တႃႇယွၼ်းသူးပၼ်ၵူၼ်းတၢႆလူင်ၼႆႉ။ ပဵၼ်လွင်ႈတႄႉဢိူဝ်ႈ ၸဝ်ႈၸၢႆး။ လူႇတၢၼ်းပၼ်ၽႂ်ၶႃႈလႃႇ။ မီးမႂ်မတ်ႉမိုဝ်း လႄႈႁၢၼ်လႅင်။ ႁဝ်းတိုၵ်ႉဝႆႈၽီတၢႆၽႂ်လႃႇၼႆႉ။ မႄႈၸဝ်ႈဢိူဝ်ႈ။ မႁေႇသီႇ။ ပဵၼ်မႄႈၸဝ်ႈဢိူဝ်ႈ။ ၸဝ်ႈမႄႈလၢတ်ႈဢီႈသင်လႃႇၼႆႉ။ တေႁဵတ်းႁိုဝ်ပဵၼ်လႆႈ သုတ်းတီႈမႄႈတိုၵ်ႉၼင်ႈယူႇတီႈၼႆႈ။ သိတ်ႉထၢတ်ႈ ႁဝ်းၶတ်းၸႂ်ပၢၵ်ႈလုၵ်ႈဢွၵ်ႇပႅတ်ႈတၢင်းၶီငဝ်။ ၵူၺ်းၵႃႈ တေႃႈလဵဝ် ၸဝ်ႈၵေႃႈယႂ်ႇယဝ်ႉ။ ၸဝ်ႈပွင်ႇၸႂ်လႆႈ။ ႁႃး ပွင်ႇၸႂ်သင်ၶႃႈလႃႇ။ သိတ်ႉထၢတ်ႈ ႁဝ်းဢမ်ႇၸႂ်ႈမႄႈတႄႉသူ။ ႁႃး။ မႄႈၸဝ်ႈၼႆႉပဵၼ် ပီႈၼၢင်းၵဝ် ၸဝ်ႈၼၢင်းသီႇရိမႁႃႇမႃႇယႃႇ။ မၼ်းၼၢင်းသဵင်ႈၵၢမ်ႇၵႂႃႇ ဝၢႆးသေၸဝ်ႈၵိူတ်ႇလႆႈ 7 ဝၼ်း။ ၵဝ်ဢမ်ႇၸႂ်ႈမႄႈတႄႉၸဝ်ႈ၊ ၵဝ်လဵင်ႉၸဝ်ႈယႂ်ႇမႃးၵူၺ်း။ ဢမ်ႇၸႂ်ႈ။ ၸဝ်ႈပဵၼ်သင်လႃႇလုၵ်ႈ သီႇထၢတ်ႈ။ ၸဝ်ႈပီႈ ၸဝ်ႈပီႈ။ မၼ်းတေပဵၼ်ၽႂ်ၵိၼ်ၶႃႈဝႆႉလႃႇၼႆႉ။ ၶူဝ်းၽႃႈလႄႈၶႃႈ ဢၼ်တေမႃးလၢတ်ႈၶၢဝ်ႇလီဝႃႈ မၼ်းၼၢင်းၸပ်းတွင်ႉလုၵ်ႈႁႃးသွင်ၵေႃႉယဝ်ႉ။ ၶႃႈသမ်ႉလႆႈငိၼ်းၶၢဝ်ႇတၢင်ဝႃႈ မႄႈၶႃႈတၢႆယဝ်ႉ။ ၵူၼ်းႁဝ်းပေႉၵႅၼ်ႇမႃးတိူၵ်ႈၸွၵ်း တိုၵ်ႉတႃႇၶၢဝ်းယၢမ်းသမ်ႉမီးဢမ်ႇၼၢတ်ႈၼိူဝ်ၵူႈလွင်ႈ။ ပေႃးၼၼ်ၵေႃႈ ပွင်ႇဝႃႈ ဝၼ်းၼိုင်ႈ သူတေၵႂႃႇပႅတ်ႈႁဝ်း၊ ၸဝ်ႈႁဝ်းၵေႃႈတေၵႂႃႇ လႄႈ ၸဝ်ႈႁဝ်းၵေႃႈတေၵႂႃႇပႅတ်ႈၶႃႈ။ ဢေႃႈ။ ပေႃးထိုင်ဝၼ်းၼိုင်ႈ တူဝ်ၵဝ်ၵေႃႈတေလႆႈၵႂႃႇ။